ၼိပ်ႉပၢၼ်ႇၼႆႉ မီးတႄႉယူႇႁႃႉ သမ်ႉမီးတီႈလႂ် တေႁဵတ်းႁိုဝ်ႁူႉၼႆၼၼ်ႉ ပဵၼ်ႁိုဝ်မီးႁိုဝ်ၼႆ ႁဝ်းမႃးထွမ်ႇငိၼ်းၸွမ်းၵၼ်ၵႂႃႇ။ ၼိပ်ႉပၢၼ်ႇၼႆႉ မီးတႄႉယူႇႁႃႉ ပေႃးၼႆၸိုင် တေလႆႈဝႃႈ မီးတႄႉယူႇၼႆယူႇ။ ပေႃးမီးလွင်ႈတၢင်းတၢႆၵေႃႈ လွင်ႈတၢင်းဢမ်ႇတၢႆၼၼ်ႉၵေႃႈ တေႃႈတေမီးယူႇဢမ်ႇႁၢင်ႉယဝ်ႉ။ ၼႂ်းလေႃးၵႃႉလူင်ၼႆႉ ပေႃးမီးလွင်ႈမႆႈၵေႃႈ တေႃႈမီးလွင်ႈၵတ်းယူႇ။ ယွၼ်ႉၼၼ် လွင်ႈဝႃႈၼိပ်ႉပၢၼ်ႇမီးတႄႉယူႇၼႆၼၼ်ႉ ၽြႃးပဵၼ်ၸဝ်ႈႁဝ်းၵေႃႈ ၼႄဝႆႉလၵ်းထၢၼ်မၼ်းၼင်ႇၼႆယူႇ။ ၶေႃႈဢၼ်ဝႃႈ ၼိပ်ႉပၢၼ်ႇၼႆႉ မီးတႄႉယူႇႁႃႉ ပေႃးမီးသမ်ႉမီးတီႈလႂ် သမ်ႉတေလႆႈႁဵတ်းႁိုဝ်ႁူႉၼႆၸိူဝ်းၼႆႉ ၵဵဝ်ႇလူၺ်ႈလွင်ႈၼႆႉသေ ဢွၼ်တၢင်းသုတ်း တေဢဝ်လွင်ႈဢၼ်ၶုၼ်ႁေႃၶမ်းလူင် မိလိၼ်ႇတႃႉလႄႈ ၸဝ်ႈၼႃႇၵသိင်ႇ ထၢမ်တွပ်ႇၵၼ်ၼၼ်ႉသေ ၼႄပၼ်လွင်ႈတၢင်းဢိတ်းၼိုင်ႈယူႇ။ ၶုၼ်ႁေႃၶမ်းလူင် မိလိၼ်ႇတႃႉ တွင်ႈထၢမ်ဝႃႈ ၸဝ်ႈႁဝ်းၶႃႈ ပေႃးထၢၼ်ႈဝႃႈ ၼိပ်ႉပၢၼ်ႇၼႆႉ ယၢမ်ႈမီးယူႇၼႆၵေႃႈ ၵူၼ်းမိူဝ်ႈၵွၼ်ႇၶဝ် လီလႆႈႁၼ်ယဝ်ႉ။ ပေႃးမီးမိူဝ်ႈလဵဝ်ၼႆႉၵေႃႈ ၵူၼ်းမိူဝ်ႈလဵဝ် လီလႆႈႁၼ်ယူႇယဝ်ႉ။ ပေႃးသမ်ႉဝႃႈ မီးပႂ်ႉယူႇၼႆၵေႃႈ ႁဝ်းၶႂ်ႈၵႂႃႇမိူဝ်ႈလႂ်ၵေႃႈ တေႃႈတေလႆႈယူႇၼႆသေ တေဢွၼ်ၵၼ်ယူႇပႂ်ႉဝႆႉၶႃႈယဝ်ႉ။ ယွၼ်ႉၼၼ် ၼိပ်ႉပၢၼ်ႇဢၼ်ဝႃႈၼႆႉ သမ်ႉမီးၸိူင်ႉၼင်ႇႁိုဝ်ဝႆႉၶႃႈလႃႇ။ ၶုၼ်ႁေႃၶမ်းလူင် မိလိၼ်ႇတႃႉ တွင်ႈထၢမ်ၼင်ႇၼႆယူႇ။ ၸဝ်ႈၼႃႇၵသိင်ႇ ၸင်ႇတွပ်ႇဝႃႈ ၸဝ်ႈႁေႃၶမ်းဢိူၺ်း ၼိပ်ႉပၢၼ်ႇဢၼ်ဝႃႈၼႆႉ ဢမ်ႇမီးၵႃႇလၶၢဝ်းယၢမ်းလႂ်။ ဢတိတ်ႈမိူဝ်ႈပူၼ်ႉမႃးၼၼ်ႉၵေႃႈဢမ်ႇမီး၊ ပတ်ႉၸုပၢၼ်ႇမိူဝ်ႈလဵဝ်ၼႆႉၵေႃႈဢမ်ႇမီး၊ ဢၼႃႇၵၢတ်ႈမိူဝ်းၼႃႈၼၼ်ႉၵေႃႈဢမ်ႇမီး။ ပေႃးသမ်ႉထၢမ်ဝႃႈ ပေႃးၼၼ် ၼိပ်ႉပၢၼ်ႇၼႆႉ ဢမ်ႇမီးၶႃႈႁႃႉၼႆတႄႉ တေလႆႈတွပ်ႇဝႃႈ မီးယူႇၼႆယူႇ။ ပိူင်တႅၵ်ႈမၼ်း မိူၼ်ၼင်ႇႁဝ်းဢဝ်မႆႉသွင်လႅမ်ႈ မႃးပွတ်ႈၵၼ်၊ မိူဝ်ႈပႆႇပွတ်ႈၼၼ်ႉတႄႉ ဢမ်ႇမီးၾႆး၊ မိူဝ်ႈမႃးပွတ်ႈၼၼ်ႉသမ်ႉ ဢွၵ်ႇၾႆးမႃးၼင်ႇၼၼ်။ ၾႆးၼႆႉသမ်ႉ လုၵ်ႉတီႈလႂ်မႃးၼႆ လုၵ်ႉတီႈၼႂ်းမႆႉၼၼ်ႉဢွၵ်ႇမႃး တေလႆႈဝႃႈၼႆယဝ်ႉ။ ၾႆးၼၼ်ႉ မီးဝႆႉဢွၼ်တၢင်းႁႃႉၼႆၵေႃႈဢမ်ႇၸႂ်ႈ၊ မီးမိူဝ်ႈပွတ်ႈႁႃႉၼႆၵေႃႈဢမ်ႇၸႂ်ႈ၊ ဢၼ်တေမီးႁႃႉၼႆၵေႃႈဢမ်ႇၸႂ်ႈၼင်ႇၵဝ်ႇ။ မိူၼ်ၼင်ႇၼၼ်ယဝ်ႉ။ ၼိပ်ႉပၢၼ်ႇဢၼ်ဝႃႈၼႆႉ လွတ်ႈၼႂ်းၵႃႇလသၢမ်ၶၢဝ်းယဝ်ႉ၊ ဢမ်ႇမီးၼႂ်းၵႃႇလၶၢဝ်းယၢမ်းလႂ်။ ၼိပ်ႉပၢၼ်ႇဢမ်ႇမီးႁႃႉ ပေႃးၼႆ ပေႃးဢဝ်ဢၼိၵ်ႉၸ တုၵ်ႉၶ ဢၼတ်ႉတ တြႃးသၢမ်ပိူင်ၼႆႉ မႃးပွတ်ႈၵၼ်သေ မိူၼ်ၼင်ႇၾႆးဢွၵ်ႇမႃးၼႂ်းမႆႉၼၼ်ႉသေ ၼိပ်ႉပၢၼ်ႇၵေႃႈတေဢွၵ်ႇမႃးၼင်ႇၼၼ်ယဝ်ႉ။ ယွၼ်ႉၼၼ် ၼိပ်ႉပၢၼ်ႇဢၼ်ဝႃႈၼႆႉ ဢမ်ႇလၢတ်ႈလႆႈဝႃႈ မီးယူႇတီႈလႂ်၊ တီႈဢၼ်သင်ႇၶႃႇရတြႃး ယဵၼ်ငိမ်းၼၼ်ႉ ပဵၼ်ၼိပ်ႉပၢၼ်ႇ တေလႆႈဝႃႈၼႆယဝ်ႉ။ ယွၼ်ႉပိူဝ်ႈသင်ၼႆ သင်ဝႃႈၾႆးမႆႈယဝ်ႉ ၶိုၼ်းမွတ်ႇၵႂႃႇၸိုင် ဢမ်ႇၸႂ်ႈဝႃႈၵႂႃႇမွတ်ႇတၢင်ႇတီႈ။ ယွၼ်ႉပိူဝ်ႈမွတ်ႇၶိုၼ်းတီႈမႆႈၼၼ်ႉၵူၺ်းယဝ်ႉ။ တၼ်ႇႁႃႇၶိုၼ်းမွတ်ႇယဵၼ် တီႈပဵၼ်တၼ်ႇႁႃႇမႃးၼၼ်ႉယဝ်ႉ။ ပိူင်တႅၵ်ႈမၼ်း မိူၼ်ၼင်ႇ ဢိင်ၼိူဝ်ဢႃႇလူင်ႇသေ ပဵၼ်တၼ်ႇႁႃႇၼၼ်ႉ မၼ်းၶိုၼ်းမွတ်ႇယဵၼ် တီႈပဵၼ်ဢႃႇလူင်ႇၼၼ်ႉၵူၺ်းၼင်ႇၵဝ်ႇယဝ်ႉ။ သင်ဝႃႈႁႂ်ႈၼႄတီႈမၼ်းၼႆၸိုင် တေလႆႈဝႃႈၸိူင်ႉၼင်ႇၼႆၵူၺ်းယဝ်ႉ။ ၽြႃးပဵၼ်ၸဝ်ႈဝႃႈ သၸ်ႉၸႃႇတြႃးသီႇပႃးၼႆႉ မီးတီႈတူဝ်ၶၼ်ႇထႃႇႁဝ်းၼႆႉၵူၺ်းလႄႈ ၼႂ်းၶၼ်ႇထႃႇတူဝ်ႁဝ်းၼႆႉ လေႃးၵတုၵ်ႉၶၵေႃႈမီး၊ လေႃးၵသမုတယ ဢၼ်ပဵၼ်လွင်ႈတၢင်းၼၼ်ႉၵေႃႈမီး၊ လေႃးၵၼိရေႃးထတြႃး ဢၼ်တေမွတ်ႇယဵၼ်ၼၼ်ႉၵေႃႈ တေႃႈမီးၼႂ်းၶၼ်ႇထႃႇတူဝ်ႁဝ်းၼႆႉ သဵင်ႈသဵင်ႈယဝ်ႉ။ လိူဝ်ၼၼ်ႉ လေႃးၵၼိရေႃးထၵႃႇမိၼီႇ ဢၼ်ဝႃႈၼၼ်ႉၵေႃႈ တေႃႈမီးယဝ်ႉ။ ပေႃးၼၼ် သင်သမ်ႉဝႃႈ ၼိပ်ႉပၢၼ်ႇမီးတီႈလႂ်ၼႆၸိုင် တေလႆႈဝႃႈ မီးတီႈတူဝ်ၶၼ်ႇထႃႇႁဝ်းၼႆႉၵူၺ်းၼႆယဝ်ႉ။ ပေႃးတေဝႃႈထႅင်ႈပိူင်ၼိုင်ႈၸိုင် လေႃးၽႁဝ်းၼၼ်ႉ မွတ်ႇယဵၼ်တီႈလႂ်ၼႆ မိူၼ်ၼင်ႇၵိလေႇသႃႇၽြႃးပဵၼ်ၸဝ်ႈၼၼ်ႉ သမ်ႉမွတ်ႇယဵၼ်တီႈလႂ်လႃႇၼႆၸိုင် မၼ်းၵေႃႈၶိုၼ်းမွတ်ႇယဵၼ်တီႈတူၼ်ႈတူဝ်ၽြႃးပဵၼ်ၸဝ်ႈၵူၺ်းယဝ်ႉ။ တီႈဢၼ်ၵိလေႇသႃႇမွတ်ႇယဵၼ်ၵႂႃႇပႅတ်ႈၼၼ်ႉ ႁွင်ႉဝႃႈၼိပ်ႉပၢၼ်ႇၼႆယဝ်ႉ။ တေႁဵတ်းႁိုဝ်ႁူႉဝႃႈ မီးၼိပ်ႉပၢၼ်ႇလႃႇၼႆၸိုင် ပေႃးမီးဢၼ်မႆႈၵေႃႈ တေႃႈမီးဢၼ်ၵတ်းယဝ်ႉ။ ပေႃးမီးၾႆးမႆႈၵေႃႈ တေႃႈမီးၾႆးမွတ်ႇယဝ်ႉ။ ဢၼ်ႁူႉၼင်ႇၼႆၼၼ်ႉၵေႃႈ တေႃႈႁူႉလႆႈဝႃႈ ၼိပ်ႉပၢၼ်ႇမီးယူႇၼႆၼၼ်ႉယဝ်ႉ။ ထႅင်ႈပိူင်ၼိုင်ႈၵေႃႈ ဢၼ်တေႁူႉလႆႈၼၼ်ႉတႄႉ ပဵၼ်လွင်ႈတၢင်းၵျၢင်ႉၵမ်ယဝ်ႉ။ ၼိပ်ႉပၢၼ်ႇသမ်ႉဝႃႈမီးယူႇသေ သင်သမ်ႉဢမ်ႇၼႄသဵၼ်ႈတၢင်းမၼ်းၼႆတႄႉ ပဵၼ်တီႈဝႃႈယူႇ။ ၼႆႉတႄႉ ၽြႃးပဵၼ်ၸဝ်ႈၵေႃႈဝႃႈယူႇ။ သင်ၶႂ်ႈၵႂႃႇၼိပ်ႉပၢၼ်ႇၸိုင် ၵႂႃႇသဵၼ်ႈတၢင်းၼႆႉ ၵႂႃႇၸိူင်ႉၼၼ်ၸိူင်ႉၼႆလႄႈၼႆ ၽြႃးပဵၼ်ၸဝ်ႈႁဝ်းၵေႃႈ ၼႄပၼ်ဝႆႉလၢႆးမၼ်း သဵၼ်ႈတၢင်းတႃႇၵႂႃႇၼိပ်ႉပၢၼ်ႇၼၼ်ႉ လီငၢမ်းယူႇ။ ဢၼ်ပဵၼ်မၵ်ႉၵင်ႇပႅတ်ႇပႃးၼၼ်ႉ ပဵၼ်သဵၼ်ႈတၢင်းတႃႇၵႂႃႇႁွတ်ႈၼိၵ်ႈပၢၼ်ႇယဝ်ႉ။ ၵျၢင်ႉႁဵတ်းၸွမ်းတူၺ်းသေဢၼ်ဢၼ် သင်ဝႃႈတီႈၼႂ်းတူဝ်ၸဝ်ႈၵဝ်ႇၼၼ်ႉ ဢမ်ႇမီးတေႃးသႃႉသေဢိတ်းယဝ်ႉ ပေႃးၼႆၸိုင် တီႈတေႃးသႃႉမွတ်ႇယဵၼ်ၼၼ်ႉ တၵ်းပဵၼ်ၼိၵ်ႈပၢၼ်ႇယဝ်ႉ။ ဢမ်ႇတၢပ်ႈလူဝ်ႇႁႃတီႈလႂ်။ ၼိၵ်ႈပၢၼ်ႇဢၼ်ဝႃႈၼၼ်ႉ မီးၽုင်ႇမီးၶူင်း မီးယူႇတီႈၼိူဝ်ၵၢင်ႁၢဝ်ၼၼ်ႉ ဢမ်ႇၸႂ်ႈ။ တီႈဢၼ်ၵိလေႇသႃႇ တီႈတူဝ်ၵူၼ်းႁဝ်း ဢမ်ႇမီးယဝ်ႉသေ မွတ်ႇယဵၼ်ႁၢႆတင်းသဵင်ႈၼၼ်ႉ ႁွင်ႉဝႃႈၼိၵ်ႈပၢၼ်ႇယဝ်ႉ။ ယွၼ်းမဵတ်ႉတႃႇ ႁႂ်ႈလႆႈပဵၼ်ပိုၼ်ႉႁူႉပၢႆးႁၼ် ၼႂ်းလေႃးၵႃႉ ၼႂ်းထမ်ႇမႃႉ ဢွၼ်ၵျႃႉသုတ်းသူဝ်ႈပၢၼ် တႃႇၵူႈၵေႃႉၽႂ်မၼ်းသေၵမ်း။